ႁူဝ်ပူၵ်း ၾူၼ်တူၵ်းၼမ် ႁူဝ်ပူၵ်း ၾူၼ်တူၵ်းၵႄႇ ႁူဝ်ပူၵ်း ဢေႃးတရၵႃႇ ပၢင်ႇၵေႃႈဢမ်ႇလႆႈ မိူၼ်ၸိူင်ႉ ယၢမ်းလဵဝ်ၼႆႉၵေႃႈ ၾူၼ်ယင်းတူၵ်းဢိတ်း တေမႃးႁွၼ်ႉၼႂ်းၸွမ်း ၸိူင်ႉၼၼ် ႁဝ်းၶႃႈ သႃႇထၵႃႇ တင်းသဵင်ႈတင်းလူင်တင်းလၢႆ မီးၵုသူဝ်ႇၼၢင်းမုၼ် မီးပႃႇရမီႇထု ၼွမ်းၸူး မဵင်းၶမ်းမဵင်းသႅင် ယၢၼ်သေ တၢင်းလႅၼ်တုၵ်ႉၶ လွင်ႈၵိူတ်ႇ လွင်ႈထဝ်ႈ လွင်ႈၸဵပ်း လွင်ႈပဵၼ် လွင်ႈတၢႆ ၼႂ်းလေႃးၵလူင်ၼႆႉ ႁဝ်းၵိူတ်ႇမႃးပဵၼ်ၵူၼ်းၵေႃႈယၢပ်ႇ ၵိူတ်ႇမႃးပဵၼ်ၵူၼ်းယဝ်ႉ တေမီးႁူလီတႃလီ ဢင်ႇၵႃႇလၵ်ႉၶၼႃႇ ပဵၼ်ဝႃႈၸုင်ႇထူၼ်ႈၵေႃႈယၢပ်ႇ ပဵၼ်ၵူၼ်းမီးဢင်ႇၵႃႇလၵ်ႉၶၼႃႇ ၸုင်ႇထူၼ်ႈယဝ်ႉ တေမႃးယၢပ်ႇ ပေႃႈလီမႄႈလီ တေပဵၼ်သမ်ႇမႃႇတိတ်ႉထိၵေႃႈယၢပ်ႇ မၢင်ပွၵ်ႈမၢင်ၶႃႈ လႆႈၵႂႃႇၵိူတ်ႇပဵၼ် လဝႃႉၶႃႈႁူၺ်ႈၵူၼ်းလွႆ ၵူၼ်းထိူၼ်ႇၵူၼ်းယူႇၶွပ်ႇဝၢႆးပၢႆးမိူင်း ပဵၼ်ၵူၼ်းႁူႉသိၼ်ႁူႉထမ်းတြႃး ပဵၼ်မိတ်ႉသႃႇတိတ်ႉထိၼႆႉၵေႃႈ ႁၢမ်းပႅတ်ႈလၢႆ ထိုင်လႆႈၺႃး ၽြႃး တြႃး သင်ႇၶႃႇ သြႃႇသမႃး ပေႃႈမႄႈ ဢၼ်ၼႆႉ ဢၼ်ထွတ်ႈမၼ်းမႅတ်ႈ ယၢမ်းလဵဝ် ၵုသူဝ်ႇၼၢင်းမုၼ်ႁဝ်းမီး မႃးၺႃးပေႃႈလီမႄႈလီ သြႃႇသမႃးလီ မႃးၺႃးၽြႃးမႅတ်ႈ တြႃးမႅတ်ႈ သင်ႇၶႃႇမႅတ်ႈ မႃးၺႃး ပုၵ်ႉၵူဝ်ႇထူဝ်း ပုၵ်ႉၵူဝ်ႇမႅတ်ႈ ၸိူင်ႉၼင်ႇၼႆၼႆႉ ႁဝ်းမီးၵုသူဝ်ႇ မီးၵၢမ်ႇ မီးပုၼ်ႇ သီႇၽဝၵၢမ်ႇတွၵ်ႇ ၼွၵ်ႈၽဝၵၢမ်ႇ သူင်ႇပုၼ်ႇသူင်ႇပရမ်ပရႃႇ မိူၼ်ၸၢတ်ႈသႅၼ်ပၢၼ် လႆႈႁဵတ်းၵၢၼ်လီၵၢၼ်မႅတ်ႈဝႆႉယဝ်ႉ ၸင်ႇယုၵ်ႉယွင်ႈႁွင်ႉသုင်ႁဝ်း ၵိူတ်ႇမႃးပဵၼ်ၵူၼ်းလီၽီမႅတ်ႈ မႃးၺႃးသႃႇသၼႃႇ ၽြႃးပဵၼ်ၸဝ်ႈ ၸိူင်ႉၼင်ႇၼႆၼႆႉ ႁဝ်းယႃႇပေယူႇပမႃႇတ လိုမ်းႁၢင်ႈလိုမ်းတူဝ် ၵေႃႈလႆႈၶူပ်းၸႂ်လႆႈ ၶႂ်ႈၸႂ်ထိုင် ၵုင်ႇၵုၼ်းမုၼ်ငဝ်း ၽြႃးမႅတ်ႈ တြႃးမႅတ်ႈ သင်ႇၶႃႇမႅတ်ႈ ပေႃႈမႄႈမႅတ်ႈ သြႃႇသမႃးမႅတ်ႈ ၵုင်ႇတေႃႇဢၼၼ်ႇတႁႃႈပႃး ပုတ်ႉထၵုင်ႇၼေႃးဢၼၼ်ႇတေႃး ထမ်ႇမၵုင်ႇၼေႃးဢၼၼ်ႇတေႃး သင်ႇၶၵုင်ႇၼေႃးဢၼၼ်ႇတေႃး မႃႇတႃႇပိတုၵုင်ႇၼေႃးဢၼၼ်ႇတေႃး ဢႃႇၸရိယၵုင်ႇၼေႃးဢၼၼ်ႇတေႃး ပၼ်ႇၸၵုၼင်ႇ ဢႁင်ႇ ဝတ်ႉတႃႇမိ သပ်ႉပတႃႇ ၼႆႉ ၵေႃႈတေလႆႈဝႆႈလႆႈသႃ လႆႈပူႇၸေႃႇၵၼ်တေႃႇ ၵူႈၸဝ်ႈၵူႈၶမ်ႈ ၵုင်ႇၵုၼ်းမုၼ်ငဝ်း ပေႃႈမႄႈသြႃႇသမႃးၼႆႉ ယႃႇလိူဝ်ၼင်လိၼ်မိူင်း ယႃႇလိူဝ်တွင်ႉၾႃႉ ၼမ်ႉသမုတ်ႉတရႃႇ ယႃႇလိူဝ်လွႆလုၵ်ႈလွႆသူမိူင်း မီးသင်မႃးတႅင်ႇမႃးၼိူင်းလႆႈ ပေႃးႁဝ်းလႆႈဝႆႈလႆႈသႃ လႆႈၼပ်ႉၸမ်ၸိူင်ႉၼႆ လႆႈယူႇလီၵတ်းယဵၼ်သမ်ႉသႃႇ တူဝ်ၵေႃႈသမ်ႉသႃႇ ၸႂ်ၵေႃႈသမ်ႉသႃႇ တူဝ်ၵေႃႈဢမ်ႇလိူတ်ႇမႆႈ ၸႂ်ၵေႃႈဢမ်ႇလိူတ်ႇမႆႈ ၵတ်းယဵၼ် ၸႂ်ယဵၼ်ၶေႃး ပဵၼ်သၽေႃးတြႃးတၢင်းလီ ဢၼ်ႁဝ်းလႆႈဝႆႈလႆႈသႃ ပေႃႈမႄႈသြႃႇသမႃး ၽြႃးတြႃးသင်ႇၶႃႇၼႆႉ မၼ်းငၢႆႈငၢႆႈ။ ၸၼ်ႉၼၼ်ႉ ယွၼ်းၵၼ် ဝႆႈၼွမ်းၶူပ်းယမ် ၵူႈၸဝ်ႈႁူၼ်ႁႃဝၼ်းၶမ်ႈ ယဝ်ႉသမ်ႉ ဢွၼ်ၵၼ်ႁဵတ်းၵၢၼ်တႃႇၼ တူဝ်ၵေႃႈသမ်ႉသႃႇ ၸႂ်ၵေႃႈသမ်ႉသႃႇ တူဝ်ၵေႃႈဢမ်ႇလိူတ်ႇမႆႈ ၸႂ်ၵေႃႈဢမ်ႇလိူတ်ႇမႆႈ ၵတ်းယဵၼ် ၸႂ်ယဵၼ်ၶေႃး ပဵၼ်သၽေႃးတြႃးတၢင်းလီ ဢၼ်ႁဝ်းလႆႈဝႆႈလႆႈသႃ ပေႃႈမႄႈသြႃႇသမႃး ၽြႃးတြႃးသင်ႇၶႃႇၼႆႉ မၼ်းငၢႆႈငၢႆႈ။ ၸၼ်ႉၼၼ်ႉ ယွၼ်းၵၼ် ဝႆႈၼွမ်းၶူပ်းယမ် ၵူႈၸဝ်ႈႁူၼ်ႁႃဝၼ်းၶမ်ႈ ယဝ်ႉသမ်ႉ ဢွၼ်ၵၼ်ႁဵတ်းၵၢၼ်တႃႇၼ ယႃႇၵႄႈလေႃးၽ ယႃႇၵႄႈလေႃးၽၼႆႉ ပဵၼ်လူႇတၢၼ်းတႃႇၼ ယႃႇၵႄႈတေႃးသၼႆႉ ပဵၼ်သိၼ်သီႇလ မီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ယႃႇၵႄႈမေႃးႁ ဢဝိၸ်ႉၸႃႇ ဢၼ်ၼႆႉသမ်ႉပဵၼ် ၽႃႇဝၼႃႇ သမထၵမ်ႇမထၢၼ်း ဝိပသ်သၼႃႇၵမ်ႇမထၢၼ်း ဝႃႈတႄႉမၼ်းၵေႃႈပဵၼ်ဢၼ်လဵဝ်ၵၼ်ၼႃႇ သမထ ဝိပသ်သၼႃႇ ပဵၼ်ဢၼ်လဵဝ်ၵၼ်။ ဢေႇၵေႃးထမ်ႇမေႃး ပေႃးဢမ်ႇမီးသမထ ၵေႃႈဢမ်ႇမီးဝိပသ်သၼႃႇ၊ ပေႃးဢမ်ႇမီးဝိပသ်သၼႃႇ ၵေႃႈဢမ်ႇမီးသမထ မၼ်းပဵၼ်ဢၼ်လဵဝ်ၵၼ်။ သမထၼႆႉပဵၼ်ၸႂ်ၼိမ် မၼ်းပဵၼ်လွင်ႈၸႂ်ၼိမ်။ ဝိပသ်သၼႃႇၼႆႉ လွင်ႈႁူႉၸႅင်ႈလႅင်းပွင်ႇၼၼ်ႉ ထိုင် ဢၼိၸ်ႉၸသၽေႃး တုၵ်ႉၶသၽေႃး ဢၼတ်ႉတသၽေႃး ၸိူဝ်းၼႆႉ ၽြႃးပဵၼ်ၸဝ်ႈႁေႃးသင်ႇသွၼ်ဝႆႉ လႄႈၵေႃႈ ပုတ်ႉထႃႇၼုသတိ ထမ်ႇမႃႇၼုသတိ သင်ႇၶႃႇၼုသတိ သီႇလႃႇၼုသတိ ၸႃႇၵႃႇၼုသတိ တေႇဝတႃႇၼုသတိ ၵႃႇယၵတႃႇၼုသတိ မရၼႃႇၼုသတိ ဢႃႇၼႃႇပႃႇၼႃႇၼုသတိ ဢုပသမႃႇၼုသတိ ဢၼုသတိ 10 ပႃး ဢၼ်ၼႆႉၵေႃႈ ပဵၼ်သမထၵမ်ႇမထၢၼ်း။ ၶွပ်ႈၸႂ်လႆႈဢဝ်ၵုင်ႇၵုၼ်းၶွင်ၽြႃးပဵၼ်ၸဝ်ႈ ယဝ်ႉၵေႃႈ ၶွပ်ႈၶုၼ်းဢဝ်ၵုင်ႇၵုၼ်းမုၼ်ငဝ်း တြႃးပဵၼ်ၸဝ်ႈ ၶွပ်ႈၶုၼ်းဢဝ်ၵုင်ႇၵုၼ်းမုၼ်ငဝ်း သင်ႇၶႃႇၸဝ်ႈ ပဵၼ်ဢၼ်ယဝ်ႉ ယဝ်ႉဢဝ် ၵုင်ႇသင်ႇၶႃႇၸဝ်ႈ ၵုင်ႇပေႃႈၵုင်ႇမႄႈ ၵုင်ႇတႃႇၼ ၵုင်ႇသီႇလ ပဵၼ်ဢၼ်ယဝ်ႉ ယဝ်ႉၵေႃႈ ၵူႈၵူၼ်း ဢဝ်ၵူႈၵူၼ်း ဝူၼ်ႉငဝ်း မရၼႃႇၼုသတိ ႁူမ်ၸႂ်လႄႈ တၢင်းတၢႆ ပဵၼ်ဢၼ်ယဝ်ႉ ယဝ်ႉၵေႃႈ ဢႃႇၼႃႇပႃႇၼႃႇၼုသတိ တူၺ်းလူမ်း တူၺ်းၸႂ်ၶဝ်ႈ တူၺ်းၸႂ်ဢွၵ်ႇ ပဵၼ်ဢၼ်ယဝ်ႉ ယဝ်ႉၵေႃႈ ဢုပသမႃႇၼုသတိၼႆႉ ႁူမ်ၸႂ်လႄႈ ဢဝ်ၼိပ်ႉပၢၼ်ႇၼႆႉ ပဵၼ်ဢၼ်ယဝ်ႉ ဢၼ်ၼႆႉ ပဵၼ်သမထၵမ်ႇမထၢၼ်း ယဝ်ႉၵေႃႈ သမထၵမ်ႇမထၢၼ်းၼႆႉ သမ်ႉၵျၢင်ႉၵမ်ဝိပသ်သၼႃႇ ၸွမ်းဝိပသ်သၼႃႇၺၢၼ်ႇ ယၢင်ႈတူၺ်းၼိူဝ်ရုပ်ႈၼၢမ်းၶၼ်ႇထႃႇ ဢႃႇယတၼထၢတ်ႈ ပတိၸ်ႉၸသမုပ်ႉပၢတ်ႈတြႃး လႄႈၵေႃႈ မၼ်ႈၶိုၼ်ႈ ႁၢင်ႈသင်ႁႂ်ႈၸိူဝ်းႁႂ်ႈမဵဝ်း ရုပ်ႈၵေႃႈမၼ်ႈၶိုၼ်ႈ ဝေႇတၼႃႇၵေႃႈမၼ်ႈၶိုၼ်ႈ သၺ်ႇၺႃႇၵေႃႈမၼ်ႈၶိုၼ်ႈ သင်ႇၶႃႇရၵေႃႈမၼ်ႈၶိုၼ်ႈ ဝိၺိၺ်ႇသၢႆၸႂ်ၵေႃႈမၼ်ႈၶိုၼ်ႈ မၼ်းပဵၼ်မၼ်းလူႉတႃႇသေႇ ဝၼ်းဝၼ်းၶိုၼ်းၶိုၼ်း မၼ်းလႅၵ်ႈလၢႆႈၶႂ်ႈပိူင်ႈလူႉတႃႇသေႇ တႃၵေႃႈဢမ်ႇၸႂ်ႈၶွင်ႁဝ်း ႁူၵေႃႈဢမ်ႇၸႂ်ႈၶွင်ႁဝ်း ၶူႈလင်ၵေႃႈဢမ်ႇၸႂ်ႈၶွင်ႁဝ်း သူပ်း တူဝ် ႁူဝ်ၸႂ် လိၼ်ႉ တင်းသဵင်ႈ တေပဵၼ်တပ် ပဵၼ်ပွတ်ႇ ပဵၼ်ၼိူဝ်ႉ ပဵၼ်ၼင် ၵေႃႈဢမ်ႇၸႂ်ႈၶွင်ႁဝ်း ပဵၼ်တူဝ်ၶၼ်ႇထႃႇ ပဵၼ်တူဝ်ရုပ်ႈထၢတ်ႈ ၼၢမ်းထၢတ်ႈ ရုပ်ႈၼၢမ်းၶၼ်ႇထႃႇ ပဵၼ်ရုပ်ႈလႄႈၼၢမ်းသွင်ပႃးဝႆႉ ရုပ်ႈထၢတ်ႈ ၼၢမ်းထၢတ်ႈ ရုပ်ႈပရမတ်ႉ ၼၢမ်းပရမတ်ႉ ပဵၼ်ပရမတ်ႉထသၸ်ႉၸႃႇဝႆႉ ယဝ်ႉၵေႃႈ ဢၼ်ၼၼ်ႉ ၵူၼ်းၶႂ်ႈတူၺ်းတူဝ်ၵူၼ်းႁဝ်းၼႆႉ မီးပထဝီထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း ဢႃႇၵႃႇသထၢတ်ႈ ဝိၺၢၼ်ႇထၢတ်ႈ မႃးၸုတုမ်ၵၼ် ႁွင်ႉဝႃႈပဵၼ်သတ်ႉတဝႃႇ ႁွင်ႉဝႃႈပဵၼ်ၵူၼ်း ဝႃႈတႄႉမၼ်းဢဝ်ပဵၼ်ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း လႄႈၵေႃႈ မၼ်းမီးလွၼ်ႉမီးၵႅၼ်ႇ သင်ၸိူဝ်ႉမဵဝ်း မၼ်းပဵၼ်ၸွမ်းသၽေႃးတြႃး မၼ်းၶႂ်ႈပဵၼ်ၵေႃႈပဵၼ် ၶႂ်ႈလူႉၵေႃႈလူႉ မၼ်းၶႂ်ႈတၢႆၵေႃႈတၢႆ မၼ်းၶႂ်ႈႁၢႆၵေႃႈႁၢႆ မၼ်းၶႂ်ႈထဝ်ႈၵေႃႈထဝ်ႈ ၵႂႃႇတိၵ်းတိၵ်း မၼ်းၶႂ်ႈၸဵပ်းၵေႃႈလႆႈၸဵပ်း မၼ်းၶႂ်ႈပဵၼ်ၵေႃႈပဵၼ် မၼ်းၶႂ်ႈတၢႆၵေႃႈတၢႆ တၢႆ ရုပ်ႈၼၢမ်းတၢႆၵႂႃႇ တၢႆၵႂႃႇ ဝိၺိၺ်ႇသၢႆၸႂ်ၼႆႉ မေႃတၢႆ ပေႃးဝႃႈမီးၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇမႃးယူႇတႄႉ ထိုင်တေလႆႈ ၶၢမ်ႇၸႃးၸၢမ်ႇၸႃး တေလႆႈၵိူတ်ႇ လႆႈထဝ်ႈလႆႈတၢႆ ပဵၼ်ၼမ်မဵဝ်းမဵဝ်း ပဵၼ်သတ်ႉတဝႃႇ ပဵၼ်ၵူၼ်း ပဵၼ်ပိတုပိတႃႇ ပဵၼ်ၽီငရၢႆး ဢဝ်ၸွမ်းၵုသူဝ်ႇၵၢမ်ႇၽႂ် ၵုသူဝ်ႇ ဢၵုသူဝ်ႇၵၢမ်ႇၽႂ် ၵၢမ်ႇၽႂ်ၵၢမ်ႇမၼ်း ပႆႇႁဵတ်းတၢင်းလီၵေႃႈလႆႈယႃႉတၢင်းလီ ပႆႇႁဵတ်းတၢင်းၸႃႉၵေႃႈယႃႉတၢင်းၸႃႉ ပႆႇႁဵတ်းလွင်ႈလီၵေႃႈလႆႈလွင်ႈလီ ပႆႇႁဵတ်းလွင်ႈၸႃႉၵေႃႈလႆႈလွင်ႈၸႃႉ ၸွမ်းၵၢမ်ႇၵုသူဝ်ႇၽႂ်ၵုသူဝ်ႇမၼ်း ပေႃးဝႃႈ ထိုင်ၼိပ်ႉပၢၼ်ႇၼၼ်ႉ ပဵၼ်တီႈယဝ်ႉၵၼ် လႆႈထိုင်ၼိပ်ႉပၢၼ်ႇ သူးတွင်း ပၢတ်ႈထၼႃႇ တီႈသူပ်းၵႂၢႆးဢမ်ႇလႆႈ ႁဝ်းလူဝ်ႇၵျၢင်ႉလူဝ်ႇၵမ်ၸွမ်း လူဝ်ႇၵျၢင်ႉလူဝ်ႇၵမ်ၸွမ်း သမ်ႉ ဝိပသ်သၼႃႇၺၢၼ်ႇ တူၺ်းရုပ်ႈၼၢမ်းၶၼ်ႇထႃႇ ပဵၼ်လူႉ ပဵၼ်လူႉဢၼိၸ်ႉၸ ပဵၼ်လူႉတုၵ်ႉၶ ပဵၼ်လူႉဢၼတ်ႉတ ရုပ်ႈၼၢမ်းၶၼ်ႇထႃႇ မၼ်ႈၵိုမ်း ဢၼ်ၼၼ်ႉၵေႃႈ မၼ်ႈၵိုမ်း ဢၼိၸ်ႉၸသၽေႃး တုၵ်ႉၶသၽေႃး ဢၼတ်ႉတသၽေႃး ပဵၼ်သၽေႃးတြႃးမၼ်းၼၼ်ႉ ႁႂ်ႈလႆႈႁၼ်ထိုင်ဝိပသ်သၼႃႇၺၢၼ်ႇ လႄႈၵေႃႈ ရုပ်ႈၼၢမ်းၶၼ်ႇထႃႇ ဢႃႇယတၼထၢတ်ႈ ပတိၸ်ႉၸသမုပ်ႉပၢတ်ႈတြႃး ဢရိယသၸ်ႉၸႃႇသီႇပႃး ႁႂ်ႈလႆႈႁူႉႁၼ်ထိုင် တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ မၵ်ႉၵသၸ်ႉၸႃႇ တင်းသဵင်ႈ ဢၼ်ၼႆႉ ပေႃးႁူႉၸႅင်ႈလႅင်းပွင်ႇယဝ်ႉၼႆ ႁဝ်းလႆႈဢွင်ႇတြႃး လႆႈႁၼ်တြႃးလီ တြႃးမႅၼ်ႈ လႄႈၵေႃႈ ႁဝ်းဢမ်ႇၶႂ်ႈၵိူတ်ႇ ဢမ်ႇၶႂ်ႈထဝ်ႈ ဢမ်ႇၶႂ်ႈတၢႆထႅင်ႈ မၼ်းတေၼွမ်းၸႂ်ႁဝ်း တေၼွမ်းၸူးဝႆႉၶမ်းႁႃၼိပ်ႉပၢၼ်ႇ ၼႂ်းၼိပ်ႉပၢၼ်ႇၼႆႉ ပဵၼ်တီႈၵတ်းတီႈယဵၼ် ပဵၼ်တီႈမီးတၢင်းလိူဝ်တၢင်းမႆႈသင် မီးလွင်ႈတုၵ်ႉၶ ၶဵၼ်ၸႂ်သင်ႁဵတ်းမဵဝ်း ပဵၼ်တီႈၵတ်းတီႈယဵၼ် ပဵၼ်တီႈၼိပ်ႉပၢၼ်ႇ တီႈၽြႃးပဵၼ်ၸဝ်ႈၵူႈသူသူ ဢဝ်ၼိပ်ႉပၢၼ်ႇ ၽြႃးဢရႁၼ်ႇတႃႇ ၶဝ်ၸဝ်ႈဢဝ်ၼိပ်ႉပၢၼ်ႇၵႂႃႇ ၼၼ်ႉၵေႃႈ ၼမ်လႆႈၶႂ်ႈၼႆႉ ဢဝ်ၼိပ်ႉပၢၼ်ႇၵႂႃႇ ၼမ်လိူင်မဵတ်ႉႁိၼ်မဵတ်ႉသၢႆး ၼႂ်းၼမ်ႉသမုတ်ႉတရႃႇ ၼႂ်းမႄႈၼမ်ႉၵုင်းၵႃႇၵွၼ်ႇ။ ၸိူင်ႉၼၼ် ႁဝ်းႁႃးသတႃႇၵႃႇ သူးတွင်းမုင်ႈမွင်း ဢဝ်ဝဵင်းၶမ်းမႃးၼိပ်ႉပၢၼ်ႇ ပဵၼ်တီႈသုတ်းယွတ်ႈတေႃႇပႆ ပေႃးထိုင်ဝဵင်းၼိပ်ႉပၢၼ်ႇၼႆႉ မၼ်းယဝ်ႉၵၼ် မၼ်းတေလႆႈၵိူတ်ႇလႆႈထဝ်ႈလႆႈတၢႆတိၵ်းတိၵ်း။ တေတုၵ်ႉၶၶၢၼ်ၸႂ်သင်လႄႈ မီးတီႈယဝ်ႉ မီးတီႈဝၢႆး။ ၸိူင်ႉၼၼ် ႁဝ်းၸဝ်ႈၶႃႈ သေတႃႉၵေႃႈ ၶတ်းၸႂ်သႂ်ႇႁႅင်း မီးသတ်ႉထႃႇ ဝီႇရိယ သတိ သမႃႇထိ ပိၺ်ႇၺႃႇ ႁႂ်ႈပဵၼ်ႁႅင်းႁႃပိူင်ႁႃပႃး ႁႅင်းသတ်ႉထႃႇ မီးၸႂ်ယုမ်ႇယမ် ႁႅင်းဝီႇရိယ မီးတၢင်းၶတ်းၸႂ် ႁႅင်းသတိ မီးတၢင်းႁူႉၸႂ်လႄႈ ႁႅင်းသမႃႇထိ ၸႂ်ၼိမ် ႁႅင်းပိၺ်ႇၺႃႇ လွင်ႈႁူႉၸႅင်ႈလႅင်းပွင်ႇ တြႃးဢၼ်လီထွတ်ႈဢၼ်မႅၼ်ႈ ၶိုဝ်းမီးသတိတြႃး သတိလႄႈပိၺ်ႇၺႃႇ ပိၺ်ႇၺႃႇလႄႈၺၢၼ်ႇ ပိၺ်ႇၺႃႇ ပေႃးမီးပိၺ်ႇၺႃႇလႄႈ ၺၢၼ်ႇၵႅမ်ႈတူဝ် ဢမ်ႇလႆႈၵူဝ်လွင်ႈတုၵ်ႉၶ။ ပေႃးဢမ်ႇမီးၺၢၼ်ႇတြႃးၼႆ ႁၢမ်ႈလႆႈယၢမ်းလႆႈၶမ်ႈ မႁႃႇၼိပ်ႉပၢၼ်ႇ တေမီးသတိလႄႈၺၢၼ်ႇ ၺၢၼ်ႇၽႃႇႁွမ်း ၽႃႇႁွမ်းၸွမ်း ႁဝ်းႁဵတ်းသင် ပေႃးမီးသတိၸွမ်း မိူဝ်ႈယၢင်ႈ မိူဝ်ႈၵႂႃႇ မိူဝ်ႈပႆ မိူဝ်ႈလုၵ်ႉ မိူဝ်ႈၵိၼ် မိူဝ်ႈၵဵဝ်ႈ မိူဝ်ႈလဵင်ႉ မိူဝ်ႈလႄး မိူဝ်ႈၽႂ်ၼွႆႉ မိူဝ်ႈၽႂ်လူင် မိူဝ်ႈႁဵတ်းၵၢၼ်သင်ယူႇ လၢတ်ႈၵႂၢမ်းယူႇ ၸိူင်ႉၼႆၵေႃႈ မီးတၢင်းႁူႉတူဝ်၊ ႁဵတ်းၵၢၼ်သင်ယူႇၼႆၵေႃႈ မီးတၢင်းႁူႉတူဝ်၊ ပေႃးႁူႉတူဝ် ယဝ်ႉၵေႃႈ တူဝ်ႁူႉ၊ ပေႃးဝႃႈႁူႉတူဝ် ယဝ်ႉၵေႃႈ မီးတူဝ်ႁူႉ၊ တူဝ်ႁူႉၸွမ်း တူဝ်ႁူႉၸွမ်း ၸိူင်ႉၼႆ ယဝ်ႉၵေႃႈ တေပဵၼ် ဝိသုတ်ႉထိၸဵတ်းပႃး တေပေႃႇပဵၼ်မႃး ႁင်းၵူၺ်း။ ပေႃးဢဝ်ၶႅင်ႇၵမ်ၵႂႃႇ သီႇလဝိသုတ်ႉထိ ၸိတ်ႉတဝိသုတ်ႉထိ တိတ်ႉထိဝိသုတ်ႉထိ ၵင်ႇၶႃႇဝိတရၼဝိသုတ်ႉထိ ပတိပတႃႇၺႃႇၼ မၵ်ႉၵဝိသုတ်ႉထိ ပတိပတႃႇၺႃႇၼ တသၼဝိသုတ်ႉထိ ၺႃႇၼတသၼဝိသုတ်ႉထိ ဝိသုတ်ႉထိၸဵတ်းပႃးၼႆႉၵေႃႈ တေပေႃႇပဵၼ်မႃးႁင်းၵူၺ်း တေႁူႉၸႅင်ႈလႅင်းပွင်ႇ ယဝ်ႉၵေႃႈ ၺၢၼ်ႇ 16 တေႁူႉၸႅင်ႈလႅင်းပွင်ႇ ႁင်းၽႂ်မၼ်း ၼၢမ်ႇရုပ်ႈ ပတိတ်ႉသတၺၢၼ်ႇ ပတ်ႉၸယပရိၵ်ႉၶႁၺၢၼ်ႇ သမတ်ႉသၼၺၢၼ်ႇ ဢုထယပယၺၢၼ်ႇ ၽင်ႇၵၺၢၼ်ႇ ပၽယၺၢၼ်ႇ ဢတိၼဝၺၢၼ်ႇ ဢတိၼဝၺၢၼ်ႇ မုၼ်ႉၸိတုၵမ်ႇမတၺၢၼ်ႇ သင်ႇၶႃႇရုပဵၵ်ႉၶၺၢၼ်ႇ သၸ်ႉၸႃႇၼုလူမ်းမၺၢၼ်ႇ မၵ်ႉၵၺၢၼ်ႇ ၽလၺၢၼ်ႇ မၵ်ႉၵၺၢၼ်ႇ ၽလၺၢၼ်ႇ မၵ်ႉၵၺၢၼ်ႇ ၽလၺၢၼ်ႇ ၵေႃးတရၽုၺၢၼ်ႇ ပၸ်ႉၸဝဵၵ်ႉၶၼၺၢၼ်ႇ ၸုပွင်ၵၼ် တင်းသဵင်ႈ ၺၢၼ်ႇမီး 16 ၺၢၼ်ႇမီး 16 ပႃး။ ႁဝ်းၵေႃႈၶႂ်ႈလိုမ်း ပေႃးလႆႈၶႆႈႁႂ်ႈ ၺၢၼ်ႇ 16 ပႃးၼႆႉ လူဝ်ႇၵျၢင်ႉလူဝ်ႇၵမ် လူဝ်ႇပတိပတ်ႉ ဝိပသ်သၼႃႇၺၢၼ်ႇ မၼ်းတေပေႃႇပဵၼ်မႃး ႁူႉၸႃႉ ယုပ်ႈၼၢမ်ႇပဵၼ်လူႉ ဢဝ်သတိၺၢၼ်ႇၸွမ်းႁူႉ ဢဝ်ပဵၼ်လူႉသုတ်း ဢဝ်ၼိပ်ႉပၢၼ်ႇၽုတ်းပဵၼ်မႃး ယုပ်ႈၼၢမ်ႇပဵၼ်လူႉ ဢဝ်သတိၺၢၼ်ႇၸွမ်းႁူႉ ပဵၼ်လူႉသုတ်း ၼိပ်ႉပၢၼ်ႇၽုတ်းပဵၼ်မႃး မီးႁူႉၸိူင်ႉၼႆၸိူဝ်း ႁူႉၸွမ်းၸိူင်ႉၼႆၵေႃႈလႆႈ ပဵၼ်လႆႈလူႉ ပဵၼ်သေလႆႈလူႉ ဢဝ်သတိၸွမ်းႁူႉ ပဵၼ်သေလႆႈလူႉ ဢဝ်သတိၸွမ်းႁူႉ ပေႃးဝႃႈ တၢင်းႁူႉသုတ်း ၼိပ်ႉပၢၼ်ႇၽုတ်းပဵၼ်မႃး ဢၼ်ၼႆႉၵေႃႈလႆႈ ယဝ်ႉၵေႃႈ ယၢပ်ႇတူၺ်း ယုပ်ႈၼၢမ်ႇပဵၼ်လူႉ ဢဝ်ဝေႇတၼႃႇသုတ်း ၼိပ်ႉပၢၼ်ႇၽုတ်းပဵၼ်မႃး ၼႆႉၵေႃႈလႆႈ ၼႆႉၵေႃႈပဵၼ်တၢင်းၶဝ်ႈသူႇၼိပ်ႉပၢၼ်ႇ တၢင်းဝိပသ်သၼႃႇၺၢၼ်ႇ မၼ်းမီးၼမ် ၽြႃးၸဝ်ႈႁေႃးဝႆႉတူၺ်း မီးၼမ်သေၼမ်မႃး ႁဝ်းဢမ်ႇႁူႉသင်ၼမ် ဢဝ်ၵႃႈယုပ်ႈၼၢမ်ႇပဵၼ်လူႉၼႆၵေႃႈယဝ်ႉ ယုပ်ႈၼၢမ်ႇမၼ်းၸႂ်ႈၶွင်ႁဝ်း ဝႃႈႁဝ်းဢမ်ႇလႆႈ ႁဝ်းထိင်းမၼ်းဢမ်ႇလႆႈ ယႃႇပေထဝ်ႈ ယႃႇပေၸဵပ်း ယႃႇပေတၢႆ ပေႃးပဵၼ်ၶွင်ႁဝ်း ႁဝ်းႁၢမ်ႈ ႁဝ်းၵေႃႈထိင်းမၼ်းလႆႈဢႃႈ။ ပဵၼ်ၶွင်ႁဝ်းၵေႃႈ ယႃႇပေထဝ်ႈ ၵေႃႈယႃႇပေၸဵပ်း ၵေႃႈယႃႇပေတၢႆ ၵေႃႈယႃႇပေႁၢႆ ၼႆၵေႃႈဝႃႈလႆႈဢႃႈ။ ဢၼ်ၼႆႉ မၼ်းၸႂ်ႈၶွင်ႁဝ်းႁဵတ်းမဵဝ်း မၼ်းပဵၼ်သၽေႃးတြႃး ဢၼတ်ႉတတြႃး သုၺ်ႇၺတတြႃး။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ သပ်ႉပေႇ ထမ်ႇမႃႇ သုၺ်ႇၺတႃႇ ၼႆႉ မၼ်းပဵၼ်သုၺ်ႇၺတ ဢၼ်ပွင်ႇၼိပ်ႉပၢၼ်ႇႁၢမ်းလၢႆ မီးလွၼ်ႉမီးၵႅၼ်ႇသင်ႁဵတ်းမဵဝ်း ၽြႃးပဵၼ်ၸဝ်ႈႁေႃးဝႆႉၸိူင်ႉၼႆ ႁဝ်းလူဝ်ႇမႃးလူဝ်ႇတွင်းဝႆႉ လူဝ်ႇၵျၢင်ႉလူဝ်ႇၵမ်ၸွမ်း ယႃႇပေလူင် ယႃႇပေလိုမ်း တွင်းဝႆႉၵိုမ်းၵိုမ်း တေႃႇႁွတ်ႈဝၼ်းတၢႆ တေႃႇႁွတ်ႈဝၼ်းၶမ်ႈမႁႃႇၼိပ်ႉပၢၼ်ႇ။ ဢၼ်ၼႆႉ ၶႂ်ႈၼႄပၼ် ဝိပသ်သၼႃႇၺၢၼ်ႇ သမထၵမ်ႇမထၢၼ်း ဝိပသ်သၼႃႇၺၢၼ်ႇ ဢၼ်တီႈၵႅပ်ႈ ၼႄပၼ်သူၵေႃႈႁေႃး ပိူဝ်ႈလႆႈႁူႉလႆႈမၢႆတွင်းဝႆႉၵိုမ်းၵိုမ်း ယႃႇပေလူင်ပေလိုမ်း ၸွင်ႇဝႃႈဝၼ်းတၢႆ ၸွင်ႇႁွတ်ႈၼႂ်းၶမ်းမႁႃႇၼိပ်ႉပၢၼ်ႇ သေၵမ်းၼႆၸႃႉၼေႃႈ။